မီးယူႇဝၼ်းၼိုင်ႈ ၶုၼ်ၽီဢွၼ်ႇ လႆႈလူင်းမႃးလႄႇမိူင်းၵူၼ်းလႄႈ လိူၵ်ႈဢမ်ႇလႄႇမႃးထူပ်းႁၼ် ၼႆႉမၼ်းပဵၼ်တူဝ်ဢီႈသင်ၼႆႉ။ ဢေႃႈ ၼႆႉပဵၼ်ၶူဝ်ႇဝိတ်ႉ ဢၼ်ၵူၼ်းမိူင်းၶဝ်ဝႃႈယူႇၼႆႉ။ ပေႃးၼၼ်တႄႉ လူဝ်ႇလႆႈၺႃးဢၼ်ၼႆႉၼႄႇ။ ၽႃႈဢူမ်သူပ်း ၵႅတ်ႇၶႅၼ်ႇဢွၵ်ႇမႃး ၼမ်ႉယႃႈလၢင်ႉမိုဝ်း ဢႄႇလ်ၵေႃႇႁေႃး။ တႃႇၼႆႉၵေႃႈ ၶဝ်ၵူဝ်ၼႃႇယဝ်ႉ။ ပေႃးၶူဝ်ႇဝိတ်ႉ ၶူဝ်ႇရူဝ်ႇၼႃႇ ဢၼ်ဝႃႈၼႆႉတႄႉ မၼ်းလူဝ်ႇလႆႈၺႃးၸိူင်ႉၼႆ။ မႃး မႃး ပေႃးတႄႉတႄႉၵေႃႈ ၶဝ်ႈမႃး။ ၶူဝ်ႇဝိတ်ႉ ၶူဝ်ႇရူဝ်ႇၼႃႇ ဢၼ်ဝႃႈၼၼ်ႉ ထိုင်မႃးၼႂ်းမိူင်းၵူၼ်းလူင်ၶဝ်ၼႆႉယဝ်ႉ။ သင်ဝႃႈ ၽႂ်ဢမ်ႇၵူဝ်တၢႆ ဢမ်ႇၶႂ်ႈတုၵ်ႉပဵၼ်တၢင်းၵိၼ်ၵဝ်ၼႆၸိုင် ၼႅတ်ႈဢွၼ်ၵၼ်ၶဝ်ႈယူႇၼႂ်းႁိူၼ်း ႁိူၼ်းၽႂ်ႁိူၼ်းမၼ်းလႄႈ။ သင်ၽႂ်ဢမ်ႇပၢႆႈပူၼ်ႉၼႆၵေႃႈ တေလႆႈပဵၼ်တၢင်းၵိၼ်ၵဝ်ၶႃႈပႅတ်ႈမူတ်းမူတ်း။ ၵိၼ်ဝၢၼ်တႄႉယဝ်ႉ။ ပိၵ်ႉလၢၼ်ႉပိၵ်ႉသႅင်ႇသူပႅတ်ႈမူတ်းမူတ်းလႄႈ ၵူၼ်းၼမ်တီႈလႂ် ၵဝ်တေမႃးယူႇၸွမ်းသူတီႈၼၼ်ႈ ၵဝ်တေၵိၼ်သူႁႂ်ႈမူတ်း။ သင်ဝႃႈသူၸူႉတုမ်ၵၼ်ၼႆၸိုင် ႁၢႆၵႂႃႇလႆႈမူတ်းယဝ်ႉ။ ဢူၺ်း ဢမ်ႇမီးၽႂ်သေၵေႃႉယဝ်ႉလႃႈ။ ႁႃတူၺ်း ႁႃတူၺ်း သၵ်းဢေႇ ဢမ်ႇမီး။ ဢူၺ်း ၶဝ်ႈယူႇၼႂ်းႁိူၼ်းမူတ်းတႄႉယဝ်ႉယူႇၼႆႉ ထၢင်ႇတႄႉဢိုပ်း ပွၵ်ႈမိူဝ်းၶိုၼ်းလိူင်ႇလီၵႂႃႇ တွင်ႉမႆႈၼႃႇယဝ်ႉ။ ဢမ်ႇမီးၽႂ်ဢွၵ်ႇမႃးသေၵေႃႉယဝ်ႉ တွင်ႉမႆႈ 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 ဢူဝ်းႁူဝ်း တွင်ႉႁွင်ႉလႅဝ်ၼႆႉ ပွၵ်ႈမိူဝ်းမိူင်းလီၵႂႃႇ။